မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မၢၵ်ႇတႅၵ်ႇႁၢဝ်ႈႁႅင်း တီႈဝဵင်းၼမ်ႉၶမ်း မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 50 ပၢႆ ၸဵပ်းထႅင်ႈတင်းၼမ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၵွၼ်းပလိၵ်ႈမိူင်းထႆးၶႃႈ လႆႈဢွၵ်ႇၶေႃႈပူင် ႁႂ်ႈၶဵင်ႈၶႅင်ၵူတ်ႇထတ်း လွင်ႈၵၢၼ်တေႃႇၵၢၼ်လွင်း လွင်ႈၼိူဝ်ဢွၼ်ႊလၢႆႊ ဝႃႈၸိူဝ်းၼႆႉၶႃႈ။ တွၼ်ႈထီႉသၢမ်ၶႃႈ ၼႆႉၵေႃႈ လွင်ႈတီႈဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း မၢင်ၸိူဝ်းၶႃႈၼေႃႈ ဢၼ်ၶၢႆထီႇ သိုဝ်ႉထီႇ လဵၼ်ႈထီႇၵၼ်ၸိူဝ်းၼႆႉၼႆႉ လီႁူႉလီၾၢင်ႉၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်လႂ်ၽိတ်းပၵ်းပိူင် ဢၼ်လႂ်ဢမ်ႇၽိတ်းပၵ်းပိူင်လႄႈ ၸိူဝ်းၼႆႉ ႁဝ်းၶႃႈမႃးထွမ်ႇတူၺ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၼင်ႇႁိုဝ်တေၸၢင်ႈပဵၼ်လွင်ႈၵႆႇၽေး ႁႂ်ႈလႆႈၸၢင်ႈဝႄႈၽေး ဢၼ်ဝႃႈၼၼ်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ တီႈဝဵင်းၼမ်ႉၶမ်းၼႆဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် မၢၵ်ႇတႅၵ်ႇႁၢဝ်ႈႁႅင်း တီႈဝၢၼ်ႈၵွင်းတပ်ႉ ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်း 55 ၵေႃႉ၊ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်း မီးထႅင်ႈပဵၼ်လၢႆသိပ်းၵေႃႉၼႆၶႃႈ။ တၢင်းၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈႁိပ်ႈၼႄၸွႆႈထႅမ်ၵႂႃႇတီႈႁူင်းယႃယႃ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်ၼၢင်းယိင်း 25 ၵေႃႉလႄႈ ၽူႈၸၢႆးၼႆႉ 30 ၵေႃႉ ဝႃႈၼႆဢေႃႈ။ တၢင်းၾၢႆႇ TNLA ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၶိူင်ႈမၢၵ်ႇမိုဝ်းၸိုၼ်းယၢမ်း တီႈဢၼ်ၶဝ်ၸႂ်ႉတိုဝ်း တီႈၼႂ်းမိူင်ႁႄႈလႄႈ တင်းမိူင်ထၢၼ်ႇႁိၼ်ၼၼ်ႉ မၼ်းမီးလွင်ႈၽူင်ႉတႅၵ်ႇၼႆဢေႃႈ။ ယဝ်ႉၵေႃႈ မီးႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ပဵၼ်လၢႆသိပ်းလင် လၢႆပၢၵ်ႇလင်ၶႃႈၼႃႇ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ဢၼ်ၼႆႉၵေႃႈ တိူဝ်ႉၶိူၵ်ႈတေႃႇလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈၼၼ်ႉ တင်းၼမ်တင်းလၢႆ။ ၵူၼ်းဝၢၼ်ႈၵေႃႉၼိုင်ႈ လၢတ်ႈၼႄဝႃႈ ပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်လႄႈ မွင်ဢူၵ်းမွင်ၸႂ်တႄႉတႄႉၶႃႈဢေႃႈ။ ဝၢႆးလင်သေ သဵင်မၢၵ်ႇလူင်ယဵၼ်ၵႂႃႇယဝ်ႉၼႆၼႆႉ ၵူၼ်းတင်းၼမ်တင်းလၢႆ ဢွၼ်ၵၼ်ႁွင်ႉႁွင်ႉႁႆႈႁႆႈ ႁွင်ႉသႅၼ်ႇႁႃ ပေႃႈမႄႈပီႈၼွင်ႉ ႁင်းၽႂ်ႁင်းမၼ်းၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်တႄႉၵေႃႈ မၼ်းတူၵ်းၸႂ်ႁႅင်းၼႃႇဢလႃး မိူၼ်ၸိူင်ႉၼင်ႇဝႃႈ လုၵ်ႈလုမ်ႈၾႃႉလူင်လႄႈ မၼ်းတႅၵ်ႇၵူၼ်ႇပင်းၵႂႃႇယဝ်ႉႁိုဝ်ၼႆ ႁဵတ်းၼႆယူႇၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ၵူၼ်းဝၢၼ်ႈၶဝ်ၵေႃႈ မီးၵႂၢမ်းထၢမ်ၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ပၼ်ၶႂၢင်ႉ ဢမ်ႇၼၼ်ၵေႃႈ ႁႂ်ႈဢၼ်ၵူၼ်းတီႈဢၼ်ၶဝ်ႁဵတ်းၵဵဝ်ႇလူၺ်ႈလွင်ႈ မၢၵ်ႇမိုဝ်းၸိုၼ်းယၢမ်းၼႆႉၶႃႈ မႃးပိုတ်ႇႁိမ်းၸမ်ဝၢၼ်ႈၵူၼ်းႁဵတ်းၼႆၼႃႇ။ မၼ်းပဵၼ်ပိုၼ်ႉတီႈဢၼ်ယူႇၸမ်ၵူၼ်းဝၢၼ်ႈၵူၼ်းမိူင်း ယူႇသၢင်ႈသဝ်းႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈသင်လႄႈ မႃးပိုတ်ႇႁိမ်းၸိူဝ်းၼႆႉ ႁမ်ႉႁိုဝ်လႄႈ ပၼ်ၶႂၢင်ႉမႃးပိုတ်ႇႁဵတ်းၼႆၶႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း ၵူၼ်းဝၢၼ်ႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်လႆႈလူႉလႆႈသဵင်ႈၵႂႃႇၼၼ်ႉတႄႉၵေႃႈ တေဢမ်ႇပၼ်လွင်ႈမၼ်းယဝ်ႉၵႂႃႇလၢႆလၢႆၼႆၶႃႈ။ တေဢၼ်ၶတ်းၸႂ်တုၵ်းယွၼ်း ႁႂ်ႈၽူႈမီးပုၼ်ႈၽွၼ်းဢၼ်ၵဵဝ်ႇၶွင်ႈၶဝ်ၼႆႉ ဢွၵ်ႇမႃးသပ်းလႅင်းလွင်ႈၼႆႉ ယဝ်ႉၵေႃႈ ဢဝ်ပုၼ်ႈၽွၼ်းလွင်ႈတၢင်းတီႈဢၼ်လႆႈပဵၼ်ၵႂႃႇၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်မွင်ၸႂ်တႄႉတႄႉၶႃႈၼေႃႈ။ လႆႈထွမ်ႇလႆႈငိၼ်းယဝ်ႉၵေႃႈ ဢလွႆးၸႂ်ၶေႃးဢမ်ႇလီၼေႃႈ ပီႈၼွင်ႉၼေႃႈ။ ယွၼ်းႁႂ်ႈ ဝိၺိၺ်ႇၶႂၼ်ငဝ်း ၵူၼ်းၸိူဝ်းဢၼ်လႆႈလူႉသဵင်ႈၵႂႃႇၼၼ်ႉ ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်း လႄႈ ၵူၼ်းၸိူဝ်းဢၼ်လႆႈႁပ်ႉလွင်ႈတၢင်းၸဵပ်းႁေ ယူတ်းယႃဝႆႉယူႇၸိူဝ်းၼၼ်ႉၼႆၵေႃႈ ႁႂ်ႈၸဵဝ်းႁၢႆၸဵဝ်းၶႅၼ်းသေၵမ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ် တီႈၼႂ်းမိူင်းထႆးၼႆႉ ပိူၼ်ႈၵေႃႈၶဵင်ႈၶႅင်တႄႉတႄႉယဝ်ႉၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၼႆၶႃႈ။ ယူႇတီႈ ၽူႈၵွၼ်းပလိၵ်ႈမိူင်းထႆးၶႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၵူတ်ႇထတ်းၵႂၢတ်ႇလၢင်ႉ လွင်ႈတေႃႇလွင်ႈလွင်းၼိူဝ်ဢွၼ်ႊလၢႆႊ ၵူႈလၢႆးၵူႈတၢင်း ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼႆႉ ယူႇတီႈၽူႈၶၢၼ်ပၢၵ်ႇႁွင်ႈၵၢၼ်လူင်ၾၢႆႇပလိၵ်ႈမိူင်းထႆးၶႃႈ လႆႈဢွၵ်ႇမႃးလၢတ်ႈဝႃႈ ၽူႈၵွၼ်းပလိၵ်ႈၶႃႈ တေလႆႈဝႃႈ ၽူႈယႂ်ႇၵူၼ်းလူင်ၾၢႆႇပလိၵ်ႈသုင်သုတ်းၶႃႈၼေႃႈ ပိူၼ်ႈၼႆႉၵေႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၵူတ်ႇထတ်းၵႂၢတ်ႇလၢင်ႉ လွင်ႈၵၢၼ်တေႃႇၵၢၼ်လွင်းၼိူဝ်ဢွၼ်ႊလၢႆႊ ၵူႈၵူႈမဵဝ်းမဵဝ်းၶႃႈ။ ဢမ်ႇဝႃႈတေပဵၼ်လွင်ႈဝႅပ်ႉသၢႆႉ လွင်ႈၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သေၵေႃႈလၢတ်ႈဝႃႈ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2025 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 5 ပီ 2026 ၼႆႉ ယူႇတီႈၾၢႆႇပလိၵ်ႈၶဝ်ၼႆၶႃႈဢေႃႈ ၾၢႆႇပလိၵ်ႈလႄႈတင်းၾၢႆႇဢၼ်ၵဵဝ်ႇၶွင်ႈၶႃႈ လႆႈပိၵ်ႉဝႅပ်ႉသၢႆႉလႄႈတင်း ပလႅတ်ႉၾွမ်ႇ သိုဝ်ႇတူင်ႇၵူၼ်း ဢမ်ႇဝႃႈတေပဵၼ်ႁိူၼ်းသီလမ် ႁိူၼ်းသီလမ်ဝႃႈ ႁိူၼ်းသီၾႃႉ ဝႃႈသင်ဝႃႈၸိူဝ်းၼႆႉၼေႃႈ ၵႂႃႇယဝ်ႉ 717,425 URLs ၼႆၶႃႈဢေႃႈ။ လႄႈယင်းတိုၵ်ႉတေသိုပ်ႇၶပ်းၶိုင် ႁဵဝ်ၵေႃႈ ၵူတ်ႇထတ်းပိၵ်ႉၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼေႃႈ ၵေႃႈတေသိုပ်ႇႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇသေၵေႃႈ ပၵ်းတႃလႄႈ ၵူတ်ႇထတ်းၵႂၢတ်ႇလၢင်ႉ ၸိူဝ်းဢၼ်ၶၢင်ႉၶမ်ဝႆႉ ၸိူဝ်းၼၼ်ႉထႅင်ႈ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် မီးပဝ်ႉမၢႆဝႆႉယဝ်ႉ မွၵ်ႈ 309 ဝႅပ်ႉသၢႆႉ လႄႈ ၸိူဝ်းၼႆႉၶႃႈၼႃႇ။ လိူဝ်သေဝႃႈ တေသိုပ်ႇၵႂၢတ်ႇလၢင်ႉ ဢၼ်ၸိူဝ်းၼႆႉယဝ်ႉၼႆၵေႃႈ တေသိုပ်ႇတိူဝ်းၵႂၢတ်ႇလၢင်ႉထႅင်ႈ ပေႃးဝႃႈႁူပ်ႉထူပ်းႁၼ်ၼႆၵေႃႈ တေၵႂၢတ်ႇလၢင်ႉႁေၵေႃႈ တေပိၵ်ႉၵႂႃႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈၶၢၼ်ပၢၵ်ႇပလိၵ်ႈၶႃႈၼေႃႈ ၵေႃႈလၢတ်ႈဝႃႈ ႁႂ်ႈဢွၼ်ၵၼ်ပၵ်းတႃပႂ်ႉတူၺ်း လႄႈ ပိူဝ်ႈတႃႇၵႅတ်ႇၵင်ႈၵူၼ်းၼုမ်ႇ ၶဝ်ႈၵႂႃႇၵဵဝ်ႇၶွင်ႈၸွမ်း လွင်ႈၵၢၼ်တွၵ်ႇၵၢၼ်လွင်း တီႈၼိူဝ်ဢွၼ်ႊလၢႆႊၼႆႉၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ၽွင်းတီႈဢၼ်ပိူၼ်ႈလဵၼ်ႈမၢၵ်ႇၼင်လုၵ်ႈၵၼ်ၼႆႉၶႃႈၼႃႇ တေၸတ်းႁဵတ်းၼႂ်းလိူၼ်ထူၼ်ႈ 6 ၼႆႉ ႁဵတ်းၸိူင်ႉၼႆဢေႃႈ။ မၢင်ပွၵ်ႈမၢင်လႂ်ၵေႃႈ ၶဝ်ၵႆႉဢဝ်လွင်ႈၸိူဝ်းၼႆႉႁေၵေႃႈ မႃးလဵၼ်ႈၵၢၼ်လွင်းၵၼ်ဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေပၵ်းတႃပႂ်ႉတူၺ်းၼေႃႈ ၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈ ၸိူဝ်းၼႆႉသေၵေႃႈ တေဢဝ် AI ၸိူဝ်းၼႆႉမႃးၸွႆႈပၵ်းတႃပႂ်ႉတူၺ်းပႃးထႅင်ႈၼႆဢေႃႈ။ သင်ႁူပ်ႉထူပ်းႁၼ်ၵူၼ်းတီႈဢၼ်ၵဵဝ်ႇၶွင်ႈဝႃႈသင်ဝႃႈ ၸိူဝ်းၼႆႉၵေႃႈ တေၶပ်းၶိုင်ဢဝ်တၢင်းၽိတ်းၵႂႃႇၼႆၶႃႈ။ လိူဝ်သေၼၼ်ႉ မိူဝ်ႈလဵဝ်ၼႆႉ လႆႈႁပ်ႉႁူႉဝႃႈ ၵူၼ်းမၢင်ၸိူဝ်းၼႆႉၶႃႈၼႃႇ လုၵ်ႉတီႈမိူဝ်ႈဢွၼ်တၢင်းၶဝ်ၵေႃႈ ဢဝ်တၢင်းပၢၼ်ႁေ လွႆးငိုၼ်းၵႂႃႇၸူးၵၼ် ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်မႃးၸႂ်ႉတိုဝ်း PayPal ႁၢင်ႈႁဵတ်းၸိူင်ႉၼႆ ၼမ်မႃးၼေႃႈ PayPal ဝႃႈ cryptocurrency ဝႃႈၸိူင်ႉၼႆၶႃႈ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁပ်ႉႁူႉယဝ်ႉၼႆသေလႄႈ တေသိုပ်ႇပၵ်းတႃပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ၽူႈမီးပုၼ်ႈၽွၼ်းၶဝ် တေၶဵင်ႈၶႅင်ၵူတ်ႇထတ်းၼင်ႇတႄႉတႄႉဝႃႈဝႃႈ ဝႃႈၼႆသေတႃႉၵေႃႈ လႆႈႁူႉဝႃႈ ၼႂ်းပီ 2026 ၼႆႉၶႃႈၼႃႇ ႁူပ်ႉထူပ်းႁၼ်ၵူၼ်းၼုမ်ႇ ဢႃႇယု 15 ထိုင် 25 ပီ ဢမ်ႇၼၼ်ၵေႃႈ တီႈႁွင်ႉၵၼ်ဝႃႈ Gen Z ၼႆႉၶႃႈ ၶဝ်ႈလဵၼ်ႈၵၢၼ်တွၵ်ႇၵၢၼ်လွင်း ၼိူဝ်ဢွၼ်ႊလၢႆႊၼႆႉ ၼမ်ထိုင် 400,000 ၵေႃႉ လႄႈ ၸိူဝ်းၼႆႉ လူးၵွၼ်ႇ ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ႁူပ်ႉထူပ်းႁၼ်ဝႃႈ ဢၼ်ပလႅတ်ႉၾွမ်ႇ သိုဝ်ႇတူင်ႇၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၶဝ်ၵေႃႈၸႂ်ႉလွၵ်းလၢႆး မိူၼ်ၸိူင်ႉဝႃႈ ဢဝ် ဢိၼ်ႇၾလူႇဢႅၼ်ႇသႃႇ ၵူၼ်းဢၼ်ၸိုဝ်ႈသဵင်ယႂ်ႇ ၼိူဝ်ဢွၼ်ႊလၢႆႊၶဝ်သင်ၶဝ် ၸိူင်ႉၼႆၼေႃႈ ၶဝ်ၵေႃႈ ပိုၼ်ၽၢဝ်ႇၸေႃႇၺႃႇ လွင်ႈႁဵတ်းၸိူင်ႉၼႆ ပိူဝ်ႈတႃႇၸုင်ၸၼ်ဢဝ်ၵူၼ်းၼႆႉ မႃးလဵၼ်ႈႁႂ်ႈၼႆၼေႃႈ။ မၢင်ၵေႃႉၵေႃႈ ၶဝ်ၵေႃႈထၢင်ႇဝႃႈ တေလႆႈငိုၼ်းငၢႆႈ ဝႃႈႁၢင်ႈဝႃႈၵွၼ်ႇလဵၼ်ႈၼႆ ဢၼ်တႄႉမၼ်း ပေႃးဝႃႈၵႂႃႇၵဵဝ်ႇၶွင်ႈၸွမ်း လွင်ႈၵၢၼ်တွၵ်ႇၵၢၼ်လွင်းၼႆၼၼ်ႉတႄႉၵေႃႈ ၽွၼ်းႁၢႆႉမၼ်းၼႆႉ ၼမ်လိူဝ်သေ ၽွၼ်းလီ ႁဵတ်းၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ တၢင်းၾၢႆႇပလိၵ်ႈ လႄႈ တၢင်းႁွင်ႈၵၢၼ် လၢႆပႃႈလၢႆၾၢႆႇၶႃႈ ၵေႃႈဢွၼ်ၵၼ်ၵူတ်ႇထတ်းၼိူဝ်ဢွၼ်ႊလၢႆႊၼႆႉမႃးၼႆၼေႃႈ။ ယဝ်ႉၵေႃႈ မီးလွင်ႈတီႉယွပ်းၵူၼ်းၸိုဝ်ႈသဵင်ယႂ်ႇ ဢိၼ်ႇၾလူႇဢႅၼ်ႇသႃႇ တီႈဢၼ်ၸူဝ်းပိူၼ်ႈမႃးလဵၼ်ႈ လွင်ႈၵၢၼ်တွၵ်ႇၵၢၼ်လွင်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆ လႄႈ သိုပ်ႇၵႂႃႇ ပိူၼ်ႈၵေႃႈတေၶဵင်ႈၶႅင်ၵူတ်ႇထတ်းထႅင်ႈ လႄႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းၸိူဝ်းဢၼ်တီႈတေဝူၼ်ႉတေႁဵတ်းၼေႃႈ တေၸေႃႇၺႃႇၶူဝ်းသၼႃး လွင်ႈၵၢၼ်တွၵ်ႇၵၢၼ်လွင်းႁႃႉ လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈၵိုတ်းလႃႈ ပေႃးဢမ်ႇၼၼ်တႄႉ တေၺႃးဢဝ်တၢင်းၽိတ်းၼင်ႇတႄႉတႄႉဝႃႈဝႃႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် လွင်ႈယႂ်ႇၶႃႈၼေႃႈ ပီႈၼွင်ႉၼေႃႈ။ ပေႃးမႃးထွမ်ႇတႄႉလႄႈ ဢမ်ႇၵဵဝ်ႇၸွမ်းႁဝ်း ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇပီႈၼွင်ႉႁႅင်းၵၢၼ် တီႈဢၼ်ယူႇသၢင်ႈသဝ်းဝႆႉတီႈၼႂ်းမိူင်းထႆး ဝႃႈသင်ဝႃႈၸိူင်ႉၼႆၼႆႉၼႃႇ။ ဢၼ်မိူဝ်ႈၵႆႈၼၼ်ႉ ၶႃႈလၢတ်ႈပႃးဝႃႈ ၶႃႈတေမႃးလၢတ်ႈလွင်ႈၵဵဝ်ႇလူၺ်ႈလွင်ႈၵၢၼ်သိုဝ်ႉထီႇသိုဝ်ႉႁၢင်ႈႁႂ်ႈၼႆ ဢၼ်ၼႆႉႁေ ဝၼ်းဝၼ်း လၢတ်ႈပႃးၵႂႃႇၵမ်းလဵဝ်ၼေႃႈ တေယၢဝ်းဢိတ်းၶႃႈၼႃႇ ပီႈၼွင်ႉႁဝ်းၶႃႈ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ ႁႅင်းၵၢၼ်ယၢၼ်မိူင်း ဢၼ်ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆးႁေၵေႃႈ သိုဝ်ႉၶၢႆထီႇၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူင်ႉၼႆၼႆႉ ၸွင်ႇမၼ်းၽိတ်းပၵ်းပိူင်ၼႆ။ မၢင်ၵေႃႉၵေႃႈ တေဝူၼ်ႉဝႃႈမၼ်းၽိတ်းယူႇႁဵတ်းၼႆၼေႃႈ။ ၶေႃႈတွပ်ႇတႄႉၵေႃႈ ၽိတ်းပၵ်းပိူင်တႄႉတႄႉဝႃႈဝႃႈၼႆၶႃႈဝႃႈ။ ဢမ်ႇဝႃႈတေပဵၼ်ၵူၼ်းလၢဝ်း ၵူၼ်းမိူင်းႁူမ်ႈတုမ် ၵူၼ်းမိူင်းၶႅမ်ႇပူဝ်းတီးယႃး သင်ၸိူဝ်ႉၼင်ႇဝႃႈ ၶဝ်ႈမႃးယူႇတီႈၼႂ်းမိူင်းထႆး မႃးႁဵတ်းၵၢၼ်သေ ၶၢဝ်းယၢမ်းတူဝ်ႈတၼ်းၼႆႉၵေႃႈ သမ်ႉၶၢႆထီႇပႃးၸိူင်ႉၼႆၼေႃႈ ပိုၼ်ၽႄႈၶၢႆ ၶၢႆႁေ ယဝ်ႉၵေႃႈ ဢၼ်လၢတ်ႈလွင်ႈထီႇ မၢႆထီႇ ဝႃႈႁၢင်ႈဝႃႈႁႂ်ႈၼႆႉ ပီႈၼွင်ႉၶႃႈ တေႁၼ် မၢင်ၵေႃႉၶဝ် တေၵႆႉဢွၵ်ႇမႃးလၢတ်ႈဝႃႈ မၢႆထီႇၼႆႉ လႅပ်ႈတေပဵၼ်ဢၼ်ၼႆႉၼႆႉ ပၢတ်ႈၼႆႉ ပၢတ်ႈၼႆႉတႄႉ ႁႂ်ႈၼႆႉ မီးတၢင်းၽိတ်းၼႆဝႃႈၼႃႇ ပီႈၼွင်ႉၶႃႈ။ တၢင်းၽိတ်းဢၼ်ဝႃႈၼၼ်ႉ မၼ်းတေမီးယူႇလၢႆလၢႆတွၼ်ႈၶႃႈၼႃႇ။ တွၼ်ႈထီႉၼိုင်ႈၼႆႉတႄႉၵေႃႈၼႆ သင်ၸိူဝ်ႉၼင်ႇဝႃႈ ႁႅင်းၵၢၼ်ယၢၼ်မိူင်းၶႃႈ ပဵၼ်ၵူၼ်းၶၢႆထီႇ ဢမ်ႇဝႃႈတေပဵၼ် ထီႇလူင်ပွင်ၸိုင်ႈႁႃႉ ထီႇတႂ်ႈလိၼ်ႁႃႉ ထီႇလၢဝ်းႁႃႉ ထီႇတၢင်ႇၸိူဝ်ႉတၢင်ႇပိူင်ႁႃႉ ၸႂ်လႄႈ ၸိူင်ႉၼႆၼေႃႈ ၵေႃႈတေၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇ ဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ ပၵ်းပိူင်မၢႆမီႈဝၢၼ်ႈမိူင်းထႆးၼၼ်ႉၼႆ ႁၢမ်ႈၵူၼ်းယၢၼ်မိူင်း ႁဵတ်းၵၢၼ်ၶၢႆၸွမ်းသႅင်ႇၸွမ်းလၢၼ်ႉၼေႃႈ ၶၢႆၶူဝ်းၶွင် ႁူမ်ႈပႃးထိုင်လွင်ႈၶၢႆထီႇလႄႈ ၸိူင်ႉၼႆ။ သင်ဝႃႈႁဵတ်းႁေ ၺႃးၺွပ်းမႃး ပေႃးဝႃႈၼႆၵေႃႈ တေၸၢင်ႈၺႃးမၢပ်ႇမႆၼႆႉ 5,000 တေႃႇထိုင် 50,000 ဝၢတ်ႇ။ မိူဝ်ႈဝႃႈၸၢႆႇၵႃႈမၢပ်ႇမႆယဝ်ႉၼႆၵေႃႈ တေထုၵ်ႇၺႃးသူင်ႇပွၵ်ႈၶိုၼ်းမိူင်းလႄႈ ႁႄႉႁၢမ်ႈဢမ်ႇပၼ်ယွၼ်းဝႂ်ၶႂၢင်ႉႁဵတ်းၵၢၼ်ထႅင်ႈ 2 ပီၼႆဢေႃႈ။ ယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ ပဵၼ်လွင်ႈၶၢႆထီႇတႂ်ႈလိၼ် ထီႇဢွၼ်ႊလၢႆႊ တီႈမၼ်းၸႂ်ႈၶွင်လူင်ပွင်ၸိုင်ႈၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းလႆႈ။ ဢၼ်ၼႆႉၵေႃႈ မီးတၢမ်ႇၶွၵ်ႈလႄႈတင်း မၢပ်ႇမႆငိုၼ်း ႁဵတ်းၸိူင်ႉၼႆဢေႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆ ၵၢၼ်တီႈတႅမ်ႈတၢင်ႇမၢႆထီႇ ပႃးၼႂ်းထီႇလႅပ်ႈတေဢွၵ်ႇ ဢၼ်ၼႆႉ ႁဵတ်းၸိူင်ႉၼႆၼႆၶႃႈၼႃႇ။ ယဝ်ႉၵေႃႈ ၶျူဝ်းငိုၼ်း ပိူဝ်ႈတႃႇႁူၺ်းသူၼ်း ႁႂ်ႈပိူၼ်ႈမႃးသိုဝ်ႉမႃးလဵၼ်ႈၸွမ်းလႄႈ ၸိူင်ႉၼႆၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းထႅင်ႈၼႆၶႃႈၼေႃႈ။ မီးတူတ်ႈတၢမ်ႇၶွၵ်ႈသုင်ထိုင် 3 ပီ မၢပ်ႇမႆငိုၼ်းထိုင် 50,000 ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမၢပ်ႇမႆငိုၼ်းၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၵူၼ်းသိုဝ်ႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇတူၺ်း ႁဝ်းၶႃႈၵႂႃႇသိုဝ်ႉ တီႈပီႈၼွင်ႉႁႅင်းၵၢၼ် ဢၼ်မႃးပိုၼ်ၽႄႈၶၢႆ ဝႃႈသင်ဝႃႈၸိူဝ်းၼႆႉ ပေႃးဝႃႈၼႆၸိုင်ၼႆ တေၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ၵူၼ်းသိုဝ်ႉထီႇထိူၼ်ႇလႄႈ ထီႇဢွၼ်ႊလၢႆႊ တီႈဢၼ်ဢမ်ႇၸႂ်ႈၶွင်လူင်ပွင်ၸိုင်ႈ မီးတၢင်းၽိတ်း ဝႃႈလူၺ်ႈလွင်ႈပဵၼ်ၽူႈလဵၼ်ႈ ၼႆႉ ၸၢင်ႈၺႃးတူတ်ႈတၢမ်ႇမၢပ်ႇမႆလႄႈ တူတ်ႈတၢမ်ႇၶွၵ်ႈ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တၢင်းၾၢႆႇမိူင်းထႆး ပိူၼ်ႈလႆႈႁူမ်ႈမိုဝ်းၵၼ် တင်းၾၢႆႇၵူတ်ႇထတ်းၶိုၵ်ႉတွၼ်း DSI လႄႈ ၾၢႆႇပၢၼ်ႇယဵင်းငိုၼ်း ၼင်ႇတႄႉတႄႉဝႃႈဝႃႈ သင်ၸိူဝ်ႉၼင်ႇ ပီႈၼွင်ႉႁဝ်းၶႃႈ ၵႂႃႇသိုဝ်ႉထီႇ တီႈၼၢႆးၼႃႈ ဢမ်ႇၼၼ်ၵေႃႈ တီႈၵူၼ်းဢၼ်ပိူၼ်ႈၶၢႆထီႇ လႄႈ ၸိူဝ်းၼႆႉ ဢမ်ႇၸႂ်ႈ ပေႃးယဝ်ႉ ပီႈၼွင်ႉႁဝ်းၶႃႈၼႆႉ လွႆးငိုၼ်းပၼ်ၼႆ ပၢၼ်ႇပီႈၼွင်ႉႁဝ်းၶႃႈၼၼ်ႉ တေၵူတ်ႇထတ်း ပိူၼ်ႈတေၺႃး ပိူၼ်ႈၵူတ်ႇထတ်းႁၼ်ဝႃႈ ပဵၼ်လွင်ႈၵဵဝ်ႇၶွင်ႈၵၼ်တင်း လွင်ႈၵၢၼ်လဵၼ်ႈ ၵၢၼ်တေႃႇၵၢၼ်လွင်း တီႈၼိူဝ်ဢွၼ်ႊလၢႆႊ ဝႃႈသင်ဝႃႈ ႁဵတ်းၸိူင်ႉၼႆ ပၢၼ်ႇယဵင်းငိုၼ်းပီႈၼွင်ႉၶႃႈၼၼ်ႉ ၸၢင်ႈၺႃးပိၵ်ႉၵမ်းလဵဝ်။ ပဵၼ်သင်ဝႃႈ ပီႈၼွင်ႉၶႃႈ ဝူၼ်ႉဝႃႈ ဢလူၺ်း ႁဝ်းၵေႃႈပဵၼ်ၵူၼ်းသိုဝ်ႉလူး ႁဝ်းၶႂ်ႈၸၢမ်းၵႂႃႇမႄႈၵေႃႈ ႁဝ်းသိုဝ်ႉ 10 ဝၢတ်ႇ 20 ဝၢတ်ႇ 100 200 ၸိူင်ႉၼႆၵေႃႈလူးၼႄႇ ဢမ်ႇလႆႈၼႆၶႃႈၼႃႇ။ ပေႃးပိူၼ်ႈထတ်းၺႃးၼႆ ၸၢင်ႈၺႃးဢဝ်တၢင်းၽိတ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ လွင်ႈၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶဝ် ၾၢင်ႉၵၼ်တႄႉတႄႉဝႃႈ မၢင်ၵေႃႉၼႆႉ ပၢၼ်ႇယဵင်းငိုၼ်းၺႃးပိၵ်ႉၵႂႃႇ လူၺ်ႈတီႈဢမ်ႇႁူႉဝႃႈ ႁဝ်းႁဵတ်းသင်ၽိတ်းဢၼ်ၼႆႉၼႆၼေႃႈ။ ပေႃးဝႃႈလွႆးငိုၼ်း ဢူၼ်းငိုၼ်းၵႂႃႇၸူးၵူၼ်းလဵၼ်ႈထီႇလဵၼ်ႈႁၢင်ႈၶဝ်ၼႆ ဢမ်ႇသင်ထုၵ်ႇၸၢင်ႈၺႃးလႆႈၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈတႄႉၵေႃႈ သင်ၸိူဝ်ႉၼင်ႇ ပီႈၼွင်ႉႁဝ်းၶႃႈ ၶႂ်ႈၸၢမ်းၵၢမ်ႇ ၶႂ်ႈၸၢမ်းသိုဝ်ႉထီႇၼႆ သိုဝ်ႉလႆႈၶႃႈဢေႃႈ။ ၵူၺ်းၵႃႈဝႃႈ ၼႄႉၼမ်း သိုဝ်ႉထီႇတီႈ ပေႃႈၵႃႉမႄႈၶၢႆ ပီႈၼွင်ႉၵူၼ်းထႆးၶဝ်ၶၢႆၼၼ်ႉၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၶဝ် သိုဝ်ႉတၢင်းဢွၼ်ႊလၢႆႊၼႆၵေႃႈ သိုဝ်ႉတီႈ ဢၼ်ဝႅပ်ႉသၢႆႉၶွင်လူင်ပွင်ၸိုင်ႈၵႃႈၼၼ်ႉၵူၺ်းၼႆၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ် တေဢမ်ႇၺႃးဢဝ်တၢင်းၽိတ်းၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၼႆတႄႉၵေႃႈ ၶႃႈႁဝ်းသၢႆမွၵ်ႇႁေႃ မႆႈဢူၵ်းမႆႈၸႂ်ၸွမ်းပီႈၼွင်ႉႁဝ်းၶႃႈသေ ဢဝ်မႃးဢုပ်ႇမႃးလၢတ်ႈ ဢဝ်မႃးပၼ်ၾၢင်ႉတိူၼ်ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ပီႈၼွင်ႉၶႃႈ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈ ႁဵတ်းၸိူင်ႉၼႆၼေႃႈ။ ပၵ်းပိူင်ၼႆႉတႄႉၵေႃႈ ပိူၼ်ႈတမ်းဝၢင်းဝႆႉၸိူင်ႉၼႆယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ၶေႃႈလႂ်တွၼ်ႈလႂ် တီႈဢမ်ႇတႅၵ်ႇလႅင်းၼႆ ထၢမ်မႃးလႆႈၶႃႈၼႃႇ။ မႂ်ႇသုင်ၶႃႈ။